မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းတေမႃးသွၼ်ပၼ် တေမႃးလၢတ်ႈၼႄပၼ် ႁၢၼ်ႉယုၺ်ႇ ၼမ်ႇပၢတ်ႈ 1 ၼႆၶႃႈၼေႃႈ။ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ် ႁၢၼ်ႉယုၺ်ႇ ၼမ်ႇပၢတ်ႈ 1 ၼႆၶႃႈ။ မိူဝ်ႈၼႆႉ တေမႃးလၢတ်ႈၼႄပၼ်ၼႆၶႃႈၼေႃႈ။ မႃးၶႃႈ။ ၼမ်ႇပၢတ်ႈ 1 ၼမ်ႇပၢတ်ႈ 1 ၼႆႉ တေပဵၼ် ၼီႇ ၼႆၶႃႈၼေႃႈ။ ၼီႇၼႆႉ မၼ်းတေဝႃႈၸိူင်ႉႁိုဝ်ၼႆ မၼ်းတေဝႃႈ သူ သူ ၼႆၶႃႈၼေႃႈ။ သူၼႆႉ တေပဵၼ်ဝႃႈ ၼီႇ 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 ၼႆၶႃႈၼေႃႈ။ ၼမ်ႇပၢတ်ႈ 2 တေပဵၼ်ဝႃႈ ႁဝ် ႁဝ်ၼႆႉ တေဝႃႈ မၼ်းၶႅမ်ႉ ၼႆၶႃႈၼေႃႈ။ ႁဝ် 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 ႁဝ်။ ၼမ်ႇပၢတ်ႈ 3 ၼႆႉ မၼ်းတေပဵၼ်ဝႃႈ သျေႇသျေႇ သျေႇသျေႇၼႆႉ တေပဵၼ်ဝႃႈ ႁဝ်းယိၼ်းၸူမ်းပိူၼ်ႈၼႆၼႆႉ သျေႇသျေႇ ပေႃးပိူၼ်ႈဝႃႈ ပေႃးဝႃႈႁဝ်းၶႂ်ႈယိၼ်းၸူမ်းပိူၼ်ႈၼႆ ႁဝ်းၵေႃႈဝႃႈ သျေႇသျေႇ ၼႆၶႃႈၼေႃႈ။ သျေႇသျေႇ သျေႇသျေႇ သျေႇသျေႇ။ ၼမ်ႇပၢတ်ႈ 4 တေပဵၼ် 不客气 不客气။ ပေႃးပိူၼ်ႈဝႃႈ သျေႇသျေႇၼႆ ႁဝ်းၵေႃႈၶိုၼ်းဝႃႈ ဢမ်ႇပဵၼ်သင်ၼႆၵေႃႈ ႁဝ်းၶိုၼ်းဝႃႈ 不客气 ၼႆၶႃႈၼေႃႈ။ 不客气 不客气 不客气။ ၼမ်ႇပၢတ်ႈ 5 ၼႆၶႃႈၼေႃႈ။ ၼမ်ႇပၢတ်ႈ 5 တေဝႃႈ 再见 ၸွင်ႇၵွႆႈၶိုၼ်းထူပ်းၵၼ်။ မိူၼ်ၸိူင်ႉဝႃႈ ႁဝ်းတေၽၢတ်ႇၵၼ်ႁေ ႁဝ်းတေဝႃႈ ၸွင်ႇၵွႆႈၶိုၼ်းထူပ်းၵၼ်ၼႆ တေဝႃႈ 再见 ၼႆၶႃႈၼေႃႈ။ 再见 ၼႆၶႃႈၼေႃႈ။ 再见။ ၼမ်ႇပၢတ်ႈ 6 သမ်ႉတေပဵၼ် 老师 老师 ၼႆႉ တေပဵၼ် သြႃႇမႃႉ ၼႆၶႃႈၼေႃႈ။ ၸွင်ႇသြႃႇမႃႉ တီႈႁဝ်းၵေႃႈတေဝႃႈ 老师 ၼႆၶႃႈ။ 老师 老师 老师။ ၼမ်ႇပၢတ်ႈ 7 တေပဵၼ်ဝႃႈ 同学 同学 ၼႆႉ တေပဵၼ် လွၼ်ႇၸွင်း ၼႆၶႃႈၼေႃႈ။ တေပဵၼ်လွၼ်ႇၸွင်း ၵူၼ်းၶၢၼ်းလဵဝ်ၵၼ် တေပဵၼ်တႆးၵေႃႉလွၼ်ႇ တေပဵၼ်လွၼ်ႇၸွင်းၸိူဝ်းၼၼ်ႉၶႃႈၼေႃႈ။ တေပဵၼ်တႆးၵေႃႉၵၼ် တီႈၼႂ်းၶၢၼ်းၸိူဝ်းၼၼ်ႉၶႃႈ။ တေဝႃႈ သြႃႇမႃႉၶဝ်ၵေႃႈ တေဝႃႈ 同学 ၼႆၶႃႈၼေႃႈ။ တေပေႃးဝႃႈ ႁွင်ႉလွၼ်ႇၸွင်းၼႆၵေႃႈ တေဝႃႈ 同学 ၼႆၶႃႈၼေႃႈ။ 同学 同学 同学။ ၼမ်ႇပၢတ်ႈ 8 သမ်ႉတေဝႃႈ 门 门 ၼႆႉ မၼ်းတေပဵၼ်ဝႃႈ ၼမ် ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းဝႃႈ ႁဝ်းတေတူၺ်းၼႆႉ ၼမ်ႇပၢတ်ႈ 1 ၶႃႈၼေႃႈ။ 你们 ၼႆႉ တေပဵၼ် သူ သူၸိူဝ်းၼႆႉ ၼႆၶႃႈ။ သူၸိူဝ်းၼႆႉ ၼႆၶႃႈ။ တေပဵၼ်ဝႃႈ သူၸိူဝ်းၼႆႉ။ 你们 你们 你们။ ပေႃးႁဝ်းတူၺ်းၼႆႉ ၼမ်ႇပၢတ်ႈ 6 ၼႆၶႃႈၼႃႇ မၼ်းတေပဵၼ် 老师们 သြႃႇမႃႉၶဝ် တေဝႃႈၸိူင်ႉၼႆၶႃႈၼႃႇ။ ဢမ်ႇၸႂ်ႈဝႃႈ သြႃႇမႃႉၵေႃႉလဵဝ်ၵူၺ်း မၼ်းတေပဵၼ် သြႃႇမႃႉ လၢႆလၢႆၵေႃႉၼႆၶႃႈ။ 老师们 老师们 老师们။ တေတူၺ်းၼႆႉ ၼမ်ႇပၢတ်ႈ 7 ၼႆၶႃႈၼေႃႈ။ 同学 တေပဵၼ် လွၼ်ႇၸွင်းၶဝ် ၼႆၶႃႈၼေႃႈ။ တေဝႃႈ 同学们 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 တေပဵၼ် လွၼ်ႇၸွင်းၸိူဝ်းၼႆႉ တေဝႃႈၸိူင်ႉၼႆၶႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ မၼ်းတေပဵၼ်သင် မၼ်းတေပဵၼ်ၸိုဝ်ႈၼႆၶႃႈၼေႃႈ။ တေပဵၼ်ၸိုဝ်ႈ 小华 小华 小华။ ထႅင်ႈဢၼ်သမ်ႉဝႃႈ 小红 小红 小红။ ထႅင်ႈဢၼ်သမ်ႉတေဝႃႈ 小钱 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 ၼႆၶႃႈ။ မိူဝ်ႈၼႆႉၵေႃႈ တေၵိုတ်းလိုဝ်ႈတၢင်းၼႆႉၵွၼ်ႇၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈ မုၵ်ႉၽုၵ်ႈပၢႆးတေမႃးၶႃႈ။